ဢၼ်ပဵၼ် ၶေႃးၽီလူးၼႆႉ ၶေႃးၽၢႆးၼႆႉ ၽၢတ်ႇၵႂႃႇယဝ်ႉၼႆ ပုၵ်းတူၵ်းၵႂႃႇတီႈလိၼ် ၾႆးမႆႈ ၾႆးလုၵ်ႉ တူၵ်းၵႂႃႇတီႈၼမ်ႉ ၼမ်ႉႁႅင်ႈ ၵမ်ႇၽႃႇလူင်ၼႆႉ တေလူႉၵႂႃႇယဝ်ႉၼႆ ၽီၶဝ်ၵူၼ်းၶဝ် ဢွၼ်ၵၼ်ပၼ်တၢမ်ႇႁႂ်ႈၼၢင်းၸိူဝ်းၼႆႉ ႁွပ်ႇဝႆႉ ၵွၵ်းႁူဝ်ၽီၽၢႆးၼၼ်ႉ။ ပေႃးၸိူင်ႉၼႆ ၶဝ်မီးၸဵတ်းၼၢင်း ဝၼ်းဢႃးတိတ်ႉ ၼၢင်းၽီဢၼ်ပဵၼ်ၼၢင်း ဝၼ်းဢႃးတိတ်ႉ တေပဵၼ်ၵေႃႉၼိုင်ႈ ဝၼ်းၸၼ် ဢင်းၵၢၼ်း ပုတ်ႉ ၽတ်း သုၵ်း သဝ် ၼႆ ၶဝ်တေမီးၸဵတ်းၼၢင်း ၼိုင်ႈၵေႃႉၼႆႉ ပဵၼ်လုၵ်ႈဝၼ်းၼိုင်ႈဢၼ်။ ႁဵတ်းၼၼ်ၼႆ 1 ပီၼႆႉ ၶဝ်ပၼ်ႇၵၼ်ႁွပ်ႇၼိုင်ႈၵေႃႉၼႆ။ ပေႃးဝႃႈ ဢႃးတိတ်ႉယဝ်ႉၼႆ တေမႃးၸၼ် ၼၢင်းၸၼ်တေႁပ်ႉ ဢွၼ်ၵၼ်ဢဝ်ၼမ်ႉၼႆႉ လေႃႇသွၼ်းပၼ်တီႈ ၼၢင်းဢႃးတိတ်ႉ ဢၼ်ပုၼ်ႈၽွၼ်းယဝ်ႉၵႂႃႇ။ ပေႃးၸိူင်ႉၼႆ ၵိၼ်တႃႇၼႆ ဢႃးတိတ်ႉယဝ်ႉ ဝၼ်းၸၼ်ၼႆႉ ပဵၼ်ဝၼ်းၵိၼ်တႃႇမႃး ၵမ်းၼႆႉ ၸင်ႇဢွၼ်ၵၼ်ႁွင်ႉဝႃႈ ၵိၼ်တႃႇ ဢွၼ်ၵၼ်ႁွင်ႉယူႇတေႃႈလဵဝ်။ ၶဝ်ပၼ်ႇၵၼ်ၸဵတ်းၼၢင်းႁဵတ်းၼႆ ပေႃးထိုင်ၶၢဝ်းၶဝ်ပၼ်ႇပုတ်းၵၼ်မႃးယဝ်ႉၼႆၵေႃႈ ဢွၼ်ဝႃႈသၢင်းၵႅၼ်ႇတူၵ်းယဝ်ႉ ဢွၼ်ၵၼ်သွၼ်းၼမ်ႉသွၼ်းၼႆ လေႃႇတွင်ႈပၼ် ၼိူဝ်ႉလိူတ်ႈဢၼ်ၸပ်းတီႈၼၢင်းဢၼ်မီးပုၼ်ႈၽွၼ်းသေ ယဝ်ႉပုၼ်ႈၽွၼ်းၵႂႃႇ။ ဢၼ်ၼႆႉပဵၼ်ဢပုမ်ႇတီႈမိူင်းၼိူဝ်။ သၢႆၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းတူၺ်း တီႈၼႂ်းလိၵ်ႈလူင်မူႇၼိုင်ႈ ႁွင်ႉဝႃႈ မူဝ်ၵမ်ႇၽႃႇ ဢွၼ်ၵၼ်ႁူႉၸၵ်းၵၼ်ၼမ် လိၵ်ႈမူႇၼႆႉ။ ၼႆႉၵေႃႈ ၶႂ်ႈမိူၼ်ၵၼ်ဝႆႉၼင်ႇၵဝ်ႇ ၵူၺ်းၵႃႈ တီႈဢၼ်ဝႃႈ ၽီၽၢႆးၼၼ်ႉ သမ်ႉပဵၼ်ၶုၼ်သၢင် သမ်ႉပဵၼ်ၶုၼ်သၢင်ပႅတ်ႈ။ ဢၼ်ၼႆႉပဵၼ်ဢပုမ်ႇတီႈၼႂ်းႁဝ်းမီးဝႆႉၶႃႈၼႃႇ။ ၵိုၵ်းၵပ်းဝႆႉတီႈၽိင်ႈႁဝ်းၶႃႈ။ ပေႃးၸိူင်ႉၼႆ ၸွင်ႇၶိူဝ်းပိူၼ်ႈမီးဢပုမ်ႇၸိူင်ႉၼႆ ၸွင်ႇပိူၼ်ႈမီးလိၵ်ႈယႂ်ႇလၢႆးလူင် ၵဵဝ်ႇလူၺ်ႈသွၼ်းၼမ်ႉ ဢၼ်ၼႆႉၵေႃႈ ႁဝ်းၶႃႈလီၶဝ်ႈၸႂ်။ ဝၼ်းၼႆႉ သွၼ်းၼမ်ႉၼႆႉ ၽွၼ်းလီတင်းၽွၼ်းၸႃႉ ႁဝ်းမႃးထတ်းတူၺ်း ၸႂ်ႈယဝ်ႉ ပဵၼ်ၶွင်ႁဝ်းၶႃႈယဝ်ႉ။ ႁဝ်းၶႃႈၵေႃႈယုမ်ႇ ၵူၺ်းၵႃႈ ၽွၼ်းလီၽွၼ်းၸႃႉမၼ်း ၽွၼ်းၸႃႉၼမ်လိူဝ်ၽွၼ်းလီယဝ်ႉ တေၸၢင်ႈမီးၶေႃႈတွပ်ႇၼႃႇ။ ဢမ်ႇႁဵတ်းသွၼ်းၼမ်ႉၵေႃႈလီ ႁဵတ်းသွၼ်းၼမ်ႉၵေႃႈလီ တေႃႇႁဵတ်းပွႆးတၢင်ႇမဵဝ်းၵေႃႈလီ လီၸႃႉမီးတီႈၸႂ် ႁႂ်ႈလီ ႁႂ်ႈၸႃႉမီးတီႈတူဝ်သူပ်းၵူပ်းၸႂ်ႁဝ်း။ ႁဝ်းႁဵတ်းဢမ်ႇလီၵေႃႈပဵၼ်လွင်ႈဢမ်ႇလီ ႁဵတ်းလွင်ႈလီၵေႃႈပဵၼ်လွင်ႈလီ။ ပေႃးသွၼ်တၢင်းၽၢႆႇၵူၼ်းထဝ်ႈႁဝ်းၶဝ်ၼႆႉ ပဵၼ်လွင်ႈလီတႄႉတႄႉ။ တေႃႈလဵဝ်ၼႆႉ ဢွၼ်ၵၼ်ထွမ်ႇလိၵ်ႈထွမ်ႇထမ်း ဝၼ်းသိၼ်ဝၼ်းထမ်း ႁဵတ်းၸႃႇၵႃႉ ႁဵတ်းတၢင်းလီ ထွမ်ႇထမ်းတြႃး ၼႂ်းလိၵ်ႈလူင် ၶိုၼ်ႈၵျွင်း လူႇတၢၼ်း ထွမ်ႇငိၼ်းတြႃးၸဝ်ႈၶဝ် ၸိူဝ်းၼႆႉမၼ်းပဵၼ်လွင်ႈလီၶႃႈဢေႃႈ။ လုၵ်ႈဢွၼ်ႇၵၼ်ႇတေႃးၵူၼ်းထဝ်ႈ သွၼ်းၼမ်ႉပေႃႈမႄႈ ပေႃးဝၼ်းသွၼ်းၼမ်ႉမႃးၼႆ ပေႃးဝၼ်းပီမႂ်ႇ ဢၼ်ႁွင်ႉဝႃႈ ၼၢင်းၽီၵေႃႉမႂ်ႇမႃးႁပ်ႉၼၼ်ႉၼႃႇ ပေႃးႁဝ်းတႄႉၶဝ်ဝႃႈ ပဵၼ်ဝၼ်းသၢင်းၵႅၼ်ႇၶိုၼ်ႈယဝ်ႉ ထႅင်ႈဝၼ်းၼိုင်ႈၼၼ်ႉ ပဵၼ်ဝၼ်းၼၢင်းၽီၵေႃႉမႂ်ႇမႃးႁပ်ႉၼၼ်ႉ ပိူၼ်ႈဢွၼ်ၵၼ်ႁဵတ်းသႅၼ်ႈသႅၼ်ႈသႂ်သႂ် ပတ်းပတ်းၽဵဝ်ႈၽဵဝ်ႈ ႁိူၼ်းယေး တိုၵ်းတြႃး ၶဵင်ႇၽြႃးပဵၼ်ၸဝ်ႈ ဢဝ်ၼမ်ႉႁွမ်ၼမ်ႉႁူၺ်းၽွၵ်း ဢၼ်ၼႆႉပဵၼ်လွင်ႈလီဢေႃႈ။ ႁဝ်းမႃးတူၺ်း လွင်ႈႁၢႆႉမၼ်းၼႆၵေႃႈမီး။ တေႃႈလဵဝ်ၼႆႉ မၼ်းပဵၼ်ၵၢပ်ႈလူတ်ႉၵၢပ်ႈၵႃး ၶီႇၽႂ်းတွင်ႈၵၼ် တိူဝ်ႉၵၼ် ၵိၼ်လဝ်ႈမဝ်း ၸိူဝ်းၼႆႉပဵၼ်ၽွၼ်းႁၢႆႉ။ ႁဝ်းလူဝ်ႇမေႃလိူၵ်ႈဝႃႈ ဢၼ်တေပဵၼ်ၽွၼ်းႁၢႆႉၼၼ်ႉ ႁဝ်းဝႄႈႁဵတ်းလွင်ႈလီ။ ပိူၼ်ႈသွၼ်းၼမ်ႉၵၼ် မိူဝ်ႈၵွၼ်ႇၼႆႉ မၢဝ်ႇသၢဝ်သွၼ်းၼမ်ႉၵၼ်ၼႆႉ ပိူၼ်ႈဢဝ်ၵွၵ်းလႄႈလေႃႇ ဢမ်ႇႁႂ်ႈတိူဝ်ႉႁူဝ်ၼႆၵေႃႈမီးၼႃႇ။ ပိူၼ်ႈပၢၵ်ႈၶူၼ်ႁူဝ် လေႃႇလူင်းၵႂႃႇၸိူင်ႉၼၼ်။ ၼမ်ႉသၸ်ႉၸႃႇ ဢၼ်ႁွင်ႉဝႃႈ မိူဝ်ႈႁဝ်းၶႃႈလဵင်ႉၼႆႉ ႁဝ်းၶႃႈဢဝ်မွၵ်ႇသိတ်ႉ ႁေ သွၼ်းၼမ်ႉၵေႃႈမီးမႃး။ ၼႆႉပဵၼ်ၼမ်ႉၵတ်ႉတၢင်းဝူၼ်ႉႁဝ်းၶႃႈ ဢၼ်မီးမႃးမိူဝ်ႈၵွၼ်ႇ။ ဢဝ်တဝ်ႈသႂ်ႇၼမ်ႉ ယဝ်ႉၵေႃႈ ဢဝ်မွၵ်ႇသိတ်ႉၼႆႉ ဢဝ်မႆႉၵူင်ဢၼ်ၼိုင်ႈ ႁဵတ်းႁူးမၼ်းတီႈၼႆႈ ဢဝ်မိုဝ်းႁဵတ်းၼႆ ပေႃးတမ်ၶဝ်ႈတဝ်ႈၵႂႃႇယဝ်ႉ ပွႆႇ ၼမ်ႉၵေႃႈပိတ်ႉၶိုၼ်ႈမႃး ပဵၼ် ႁွင်ႉဝႃႈ လုင်းၸိတ်ႉၼႆႉ လုင်းၸိတ်ႉ။ ပေႃးပဵၼ်ၵႂၢမ်းတီႈထုင်ႉမၢဝ်း တေႁွင်ႉဝႃႈ မၢၵ်ႇလုင်းၸိတ်ႉ။ ႁဵတ်းၼႆ ႁဵတ်းၼႆ ပွႆႇၵႂႃႇ ၼမ်ႉၼႆႉဢွၵ်ႇၵႂႃႇ။ ထႅင်ႈဢၼ်ၼိုင်ႈ သမ်ႉပဵၼ်လုင်းၸိတ်ႉလူင် မႆႉၵူင်ယႂ်ႇယႂ်ႇ မွင်ႇႁူးမၼ်းၼႆႉ တီႈတႃမၼ်းၼၼ်ႉ ဢဝ်မႆႉထႅင်ႈဢၼ်ၼိုင်ႈ ဢဝ်ၽႅၼ်ႇၸဵၼ်းပၼ်ၼႆႉ ဢဝ်ၽႅၼ်ႇၼႆႉၵဵၼ်းပၼ်ၼႆႉ ႁႂ်ႈမၼ်းၵပ်းၵပ်း ၵပ်းႁႅင်းတႄႉတႄႉၵေႃႈ ဢမ်ႇၸႂ်ႈ ႁႂ်ႈမၼ်းထူၼ်ၵႂႃႇထူၼ်မႃးလႄႈ ပေႃးတမ်ၶဝ်ႈၵႂႃႇယဝ်ႉၼႆ ဢဝ်ၸုမ်ႇတီႈၼႂ်းပုင်း ပွႆႇမိုဝ်းတီႈႁူးဢွၼ်ႇၼၼ်ႉ ထူၼ် ပေႃးထူၼ်ၶဝ်ႈမႃးၼႆ ၼမ်ႉၼႆႉၶဝ်ႈမႃးတီႈၼႂ်းမွၵ်ႇမႆႉ ဢဝ်မိုဝ်းဢိုတ်း ယဝ်ႉၵေႃႈ ၸိတ်ႉၵႂႃႇၸိူင်ႉၼႆ။ ဝၢႆးမႃးၼႆႉ ပီႈၼွင်ႉမိူင်းၶႄႇၶဝ် မႃးလႄႇတီႈမိူင်းႁဝ်းဢေႃႈ မႃးထၢႆႇႁၢင်ႈၼၼ်ႉၼႃႇ မၼ်းၵူၺ်းၵႃႈထၢႆႇႁၢင်ႈ လွင်ႈလုင်းၸိတ်ႉၼႃႇ လွင်ႈႁဝ်းဢဝ်ၵႂၢႆးထႆၼႃးႁႃႉ ဢဝ်ယဵပ်ႇၶဝ်ႈၸိူင်ႉႁိုဝ်ၼႆ မၼ်းထၢႆႇၵႂႃႇ ပိူၼ်ႈမႃးလႄႇမိူင်းႁဝ်း ႁဝ်းထၢင်ႇဝႃႈ ပိူၼ်ႈဢမ်ႇယၢမ်ႈႁၼ်ၼႆ ပိူၼ်ႈထၢႆႇ တေၸၢင်ႈပဵၼ်ယူႇ ပိူၼ်ႈဢမ်ႇယၢမ်ႈႁၼ်ၼေႃႈ။ ပေႃးထၢႆႇယဝ်ႉၼႆ ၶဝ်မိူဝ်းႁဵတ်းသင်ၼႆ ၶဝ်မိူဝ်းၼႄ ၵူၼ်းမီးပိင်ႇၺႃႇၶဝ် တီႈၼႂ်းမိူင်း ပေႃးႁဵတ်းဢၼ်ၼႆႉ ၶၢႆပၼ်ၶဝ်ၼႆ ၶၢႆလႆႈဢိူဝ်ႈ။ ၵူၼ်းမိူင်းၼႆႉ ပေႃးႁဵတ်းၼႆ ၶၢႆပၼ်ၶဝ်ဢိူဝ်ႈ။ တေႃႇထိုင်ႁဵတ်းမႃးပၼ် မၢၵ်ႇလုင်းၸိတ်ႉႁဝ်း ဢဝ်မိူၼ်ၵွင်ႈႁဵတ်းၼႃႇ။ ၵမ်းလိုၼ်းသုတ်းၵေႃႈ ၶၢႆတေႃႇႁဝ်းလႆႈတႄႉ။ ဢၼ်ၼႆႉ ႁဝ်းၶႃႈ ၶႂ်ႈၼႄဝႃႈ သွၼ်းၼမ်ႉမိူဝ်ႈၵွၼ်ႇၼႆႉ သွၼ်းၼမ်ႉယၢမ်းလဵဝ် ၵူၼ်းၼုမ်ႇႁဝ်းၶဝ် ပဵၼ်ၸိူင်ႉႁိုဝ်။ တေႃႈလဵဝ်ၼႆႉ ၼုင်ႈပိတ်းၼုင်ႈပွတ်းၶႃႈၼႃႇ၊ မတ်ႉႁူဝ် ယွမ်ႉၶူၼ်ႁူဝ် တႃးၼႃႈလႅင် လႄႈ ဢမ်ႇမႃးမိူဝ်း ယူႇၽႅဝ်တီႈလႂ် ၼွၼ်းတီႈၼၼ်ႈ ၶီႇလူတ်ႉၶီႇၵႃးဝႆး။ ဢၼ်ၼႆႉပဵၼ်ၽွၼ်းႁၢႆႉၼမ်ၼႃႇ။ ၵူၼ်းဝၢၼ်ႈလဵဝ်သူၼ်လဵဝ်ၵၼ် ဢမ်ႇလႆႈႁူတ်းၵၼ်၊ မၢင်ၵႂႃႇႁူတ်းတၢင်ႇတီႈၵေႃႈမီး၊ တီႈၵႆတႄႉလႆႈႁူတ်းယူႇ။ ၵႂႃႇႁူတ်းပေႃးၸွတ်ႇမူတ်း ဢမ်ႇလႆႈသွၼ်းၼမ်ႉ တိၼ်မိုဝ်းပေႃႈမႄႈႁဝ်းၵေႃႈမီး။ ႁဵတ်းၼႆ မၼ်းပိၼ်ႈၽူၼ်ၵႂႃႇၶႃႈၼႃႇ။ ႁဝ်းၶႃႈမႃးဢုပ်ႇၶႆႈၼႄၵၼ်ၸိူင်ႉၼႆ ႁႂ်ႈပီႈၼွင်ႉႁဝ်းၶဝ်တင်းသဵင်ႈ ဢွၼ်ၵၼ်ဝူၼ်ႉတူၺ်းလီလီဝႃႈ ၸူဝ်ႈသွၼ်းၼမ်ႉၼႆႉ ႁဝ်းတေႁဵတ်းၽွၼ်းလီသင်၊ ႁဝ်းတေႁဵတ်းသင်၊ ႁဝ်းတေႁႂ်ႈပဵၼ်ၽွၼ်းလီႁႃႉ ၽွၼ်းၸႃႉ။ ဢၼ်ၼႆႉ ပီႈၼွင်ႉႁဝ်းၶဝ် ဢွၼ်ၵၼ်ဝူၼ်ႉတူၺ်းၵၼ်ၼေႃႈ။ ႁဝ်းၶႃႈၶႂ်ႈဝႃႈ ၶႂ်ႈသင်ႇထိုင်ၵူၼ်းၼုမ်ႇႁဝ်းၶဝ် ပေႃးလႄႇသွၼ်းၼမ်ႉၼႆ ႁႂ်ႈႁူႉတၢင်းမိူဝ်းၽွင်ႈ ပေႃႈမႄႈႁဝ်းမႆႈၸႂ်။ ၸိူဝ်းမီးလုၵ်ႈမီးမေးၵေႃႈ လုၵ်ႈမေးမႆႈၸႂ် မိူၼ်ၵၼ်။ ယဝ်ႉၵေႃႈ မိူဝ်ႈသွၼ်းၼမ်ႉၼႆႉ ပေႃးဝႃႈပီႈၼွင်ႉႁဝ်းၶဝ်မႃးလႄႇထိုင်တီႈၼမ်ႉပုင်ႇ တေႃႈလဵဝ်တီႈၼမ်ႉပုင်ႇၼႆႉၵေႃႈ ပိူၼ်ႈႁဵတ်းသူၼ်သိူဝ်းၼမ်ႉပုင်ႇ ၶိုၵ်ႉၶႅမ်ႉ ဢွၼ်ၵၼ်မႃးပၼ်လွႆးလွႆးၶႃႈ ယႃႇပေႁိပ်ႈၼႅတ်ႈၵၼ်ႁေမႃး။ ပေႃးမႃးယဝ်ႉၼႆ တီႈၼမ်ႉပုင်ႇၼႆႉ တီႈၼမ်ႉၶမ်းၼႆႉ မီးသူၼ်သိူဝ်းၼမ်ႉပုင်ႇၼႆႉ ၵေႃႈၶႂ်ႈပၼ်ၶၢဝ်ႇလီ တီႈပီႈၼွင်ႉႁဝ်းၶဝ် ဢူၺ်းၵေႃႉႁဝ်းၶဝ်တင်းသဵင်ႈဝႃႈ ယႃႇပေလူင်လိုမ်း မႃးပၼ်သိူဝ်ႇမၢႆတွင်း မိူဝ်ႈၽွင်းလႄႇႁွတ်ႈထိုင် သူၼ်သိူဝ်းၼမ်ႉပုင်ႇၼမ်ႉၶမ်း တႅမ်ႈဝႆႉၽႃႇသႃႇၽၢႆႇတႆး။ လႄႈ တင်းၽႃႇသႃႇၽၢႆႇမၢၼ်ႈဝႃႈ ၼမ်ႉၶမ်း ယေပူသၢၼ်း အပၢၼ်းၽေႇဢုယဵၼ်ႇ ယဝ်ႉ ဢမတ်ႉတယႃႉ တႅမ်ႈဝႆႉသွင်ၽႃႇသႃႇ ၽၢႆႇၼႃႈလႄႈၽၢႆႇလင်။ တေမီးသီၵူႈယၢင်ႇယၢင်ႇ တေမီးၵူႈသႅၼ်းသႅၼ်း သႅၼ်းလုၵ်ႈဢွၼ်ႇ သႅၼ်းၵူၼ်းလူင်။ ပေႃးမႃးလႄႇထိုင်တီႈ သူၼ်သိူဝ်းၼမ်ႉပုင်ႇၼမ်ႉၶမ်းၵေႃႈ ယႃႇပေလိုမ်းပၼ်ႁႅင်း သိူဝ်ႈမၢႆၵျွင်းသွၼ်းၼမ်ႉႁဝ်းၶႃႈသေၵမ်း။ ဢၼ်ၼႆႉ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶဝ်တင်းသဵင်ႈဝႃႈ ယႃႇပေလိုမ်းပၼ်ႁႅင်း သူၼ်သိူဝ်းၼမ်ႉပုင်ႇ၊ ယႃႇပေလိုမ်းပၼ်ႁႅင်း သိူဝ်ႈမၢႆၵျွင်းၼမ်ႉပုင်ႇဢမ်ႇၵႃး ယႃႇပေလိုမ်းၵၼ်ႇတေႃးပေႃႈမႄႈၵူၼ်းထဝ်ႈတီႈႁိူၼ်း ၽႂ်ၽႂ်မၼ်းမၼ်း။ မႂ်ႇသုင်ၶႃႈ။